ၵူၼ်းၼုမ်ႇၸႄႈဝဵင်းတူၼ်ႈတီးၸဵတ်းၵေႃႉ ၵႂႃႇဢႅဝ်ႇလႄႇထုင်ႉၸၢမ်ၵႃး ၼွင်ႁႆးယႃႉသေ ၽွင်းၶိုၼ်းပွၵ်ႈမႃး ၺႃးၸုမ်းပလိၵ်ႈမၢၼ်ႈပႂ်ႉလၢၼ်ႇ တၢင်းၶဝ်ႈဝဵင်းယွင်ႁူၺ်ႈ ၵူတ်ႇထတ်းတီႉၺွပ်းၵႂႃႇ တေႃႇထိုင်ယၢမ်းလဵဝ် ဢမ်ႇပၼ်ႁူပ်ႉပေႃႈမႄႈပီႈၼွင်ႉ။ ၵူၼ်းၼုမ်ႇၸဵတ်းၵေႃႉၼၼ်ႉ ပဵၼ်ၸၢႆးႁူၵ်းၵေႃႉလႄႈ ယိင်းၼိုင်ႈၵေႃႉ ယူႇၼႂ်းပွၵ်ႉၽြႃးၶၢဝ် ဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်း။ ၺႃးၸုမ်းပလိၵ်ႈမၢၼ်ႈတီႉၺွပ်းၵႂႃႇ ၸဵမ်မိူဝ်ႈဝၼ်းထီႉ 23 လိူၼ်ဢေႇပရႄႇ ယၢမ်းလဵဝ် ၵူတ်ႇထတ်းၵုမ်းတူဝ်ဝႆႉ တီႈလုမ်းတပ်ႉၸုမ်းၾၢႆႇႁူမ်ႇလူမ်ႈ သယၽ ၾၢႆႇၵၢၼ်သိုၵ်း ဝဵင်းတူၼ်ႈတီး ဝႃႈၼႆ။ ဝၢႆးၺႃးတီႉၺွပ်းယဝ်ႉ ပလိၵ်ႈသိုၵ်းမၢၼ်ႈၶဝ် သိုပ်ႇၾူင်းပွင်ၶၢဝ်ႇပၼ်ၵူၼ်းတီႈႁိူၼ်းယူႇသေတႃႉ ဝၢႆးၵူၼ်းတီႈႁိူၼ်းၵႂႃႇယွၼ်းႁူပ်ႉထူပ်း ပလိၵ်ႈသိုၵ်းမၢၼ်ႈဢမ်ႇပၼ်ႁူပ်ႉၼႆ ၵူၼ်းၸမ်ၸႂ်တင်းၵူၼ်းၼုမ်ႇၵေႃႉၼိုင်ႈ လၢတ်ႈၼင်ႇၼႆ။ လူတ်ႉၶိူင်ႈ ၾူင်း လႄႈ ငိုၼ်းၶွင်ၵူၼ်းၼုမ်ႇၸိူဝ်းၼၼ်ႉၵေႃႈ ပလိၵ်ႈသိုၵ်းမၢၼ်ႈယိုတ်းဢဝ်ဝႆႉတင်းသဵင်ႈ။ မိူဝ်ႈႁူဝ်လိူၼ်ၾႅပ်ႇဝႃႇရီႇပူၼ်ႉမႃးၼႆႉၵေႃႈ ၵူၼ်းၼုမ်ႇတူၼ်ႈတီး 11 ၵေႃႉ ၵႂႃႇဢႅဝ်ႇလႄႇၼႂ်းၸႄႈဝဵင်းယွင်ႇငၢၼ်း ၽွင်းပွၵ်ႈမႃးၶိုၼ်း ၺႃးၸုမ်းပလိၵ်ႈမၢၼ်ႈတီႉၺွပ်း တီႈတၢင်းၶဝ်ႈဝဵင်းပၢင်တြႃး တေႃႇထိုင်ယၢမ်းလဵဝ် ပႆႇပွႆႇလွတ်ႈၶိုၼ်း။